မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီဢိင်းၵလဵတ်ႈ 2021 ပီတႆး 2115 ၼီႈၼႆႉၶႃႈၼေႃႈ။ ပီႈၼွင်ႉၶဝ် ႁဝ်းၶႃႈ In Love Tai Channel ၼႆႉ ယွၼ်းဢဝ်ၶၢဝ်ႇငၢဝ်းမႃးၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈလႆႈႁူႉႁၼ်ထိုင် ၵူႈၵေႃႉၵူႈၸဝ်ႈၵူႈပႃး ႁႂ်ႈပေႃးလႆႈ ၼႃႇ ထွမ်ႇငိၼ်း ဢၼ်ထိုင်သေၵမ်းတီႈၶႃႈ။ ၽႂ်ၸိူဝ်းၶဝ်ႈမႃးယဝ်ႉ ထွမ်ႇယူႇတီႈလႂ်ၼႆၶႃႈ၊ ပေႃးယူႇမိူင်းတႆးၼႆ ၶိုၼ်းၼဵၵ်း ၼမ်ႇပၢတ်ႈ 3 ပၼ်ႁဝ်းၶႃႈဢိတ်းၼိုင်ႈ။ ႁဝ်းၶႃႈၶႂ်ႈႁူႉဝႃႈ တႆး မိူင်းတႆးမိူဝ်ႈလဵဝ် မၢၼ်ႈႁပ်ႉဢိုတ်းပႅတ်ႈ ဢိၼ်ႇထိူဝ်ႇၼႅတ်ႉ ပဵၼ်တႄႉယူႇႁႃႉ။ သင်ၸိူဝ်ႉဝႃႈ ယူႇမိူင်းၵဵင်းမႂ်ႇ ၵူတ်း 2၊ ပေႃးယူႇမိူင်းၵွၵ်ႇ ၵူတ်း 3 ၼႆၶႃႈၼႃႇ။ ယူႇလီၵိၼ်ဝၢၼ်ၵၼ်ၶႃႈၼေႃႈ။ ၽႂ်ၶဝ်ႈမႃးယဝ်ႉၼႆ ၶိုၼ်းယွၼ်းတူင်ႉတၵ်ႉပၼ်ၵၼ်ဢိတ်းၼိုင်ႈၶႃႈ။ ၼဵၵ်း 1 ၼဵၵ်း 2 ၼဵၵ်း 3 ၼႆႉ။ မိူဝ်ႈၼႆႉ ႁဝ်းၶႃႈၵေႃႈ မႃးဢုပ်ႇဢူဝ်းလွင်ႈ ၼႃႇ ႁၼ်ထိုင် ၼႃႇ တၢင်းတုၵ်ႉၶတူဝ်ထူပ်း ဢၼ်ၸိူဝ်းပီႈၼွင်ႉႁဝ်း လႆႈယူႇဝႆႉၼႂ်းမိူင်းၸိုင်ႈတႆးႁဝ်းၼႆသေၵေႃႈလီ လႆႈတူဝ်ထူပ်းလွင်ႈ ၸွမ်ၸိၵ်းသိုၵ်းမၢၼ်ႈ ၼႃႇ ဢၼ်ဢဝ် လွင်ႈ ၵၢၼ် ၵူၼ်းမိူင်းဢွၵ်ႇမႃးၼႄၵၢင်ၸႂ်သေလႄႈၼႃႇ လႆႈဢဝ်တူဝ်တၢႆၵေႃႈမီး လႆႈဢဝ်ႁဵတ်းႁၢႆႉႁဵတ်းမိူၵ်ႈသေၵေႃႈမီးၼႆၶႃႈၼႃႇ။ မိူဝ်ႈၼႆႉ တေမႃးယွၼ်းဢုပ်ႇဢူဝ်းလွင်ႈသၢမ်ႁူဝ်ၶေႃႈၼႆၶႃႈၼႃႇ။ ၶေႃႈထူၼ်ႈၼိုင်ႈၼႆႉၼႃႇ ဢပ်ႉတဵတ်ႉလွင်ႈၶၢဝ်ႇသၢၼ် ဢၼ်မီးပၼ်ႁႃပျႅတ်ႉသၼႃႇယူႇယၢမ်းမိူဝ်ႈလဵဝ် တႄႇမိူဝ်ႈဝၼ်းထီႉ 20 မႃးၼႆၶႃႈၼႃႇ။ တၢင်းၽၢႆႇတၢင်း KNU ယၢင်းၶဝ် လႆႈၵႂႃႇတိုၵ်းတေႃးတပ်ႉမၢၼ်ႈ ယဝ်ႉၵေႃႈ လႆႈဢိုတ်းသဵၼ်ႈတၢင်း မႃးတၢင်းၼမ်ႉသေၵေႃႈလီ ၼႂ်းမႄႈၼမ်ႉသႃလဝိၼ်းၵေႃႈလီ ၼႃႇ ၼႂ်းတၢင်းလူတ်ႉတၢင်းၵႃးသေၵေႃႈလီ ဢမ်ႇႁႂ်ႈမီးၵၢၼ်တေႃႉသူင်ႇၶဝ်ႈဢွၵ်ႇႁႃၵၼ်ၼႃႇ ႁဵတ်းႁႂ်ႈတပ်ႉမၢၼ်ႈ ဢၼ်ၸိူဝ်း KNU ယၢင်းၶဝ်ၼၼ်ႉ လႆႈၵႂႃႇဝႅတ်ႈတိုၵ်းဢဝ်လႄႈၼႃႇ ဢိုပ်းၶဝ်ႈဢႃႇ ၽိူဝ်ႇဢိုပ်းၶဝ်ႈယဝ်ႉလႄႈ ႁဵတ်းႁႂ်ႈမႆႈၸႂ် ၽိူဝ်ႇမႆႈၸႂ် သမ်ႉတေၵႂႃႇႁႃတၢင်းလႂ်ၶႃႈလႃႇ ၵွပ်ႈဝႃႈမၼ်းယူႇၼႄၸၢပ်ႈတၢင်းဝၢၼ်ႈလႅပ်ႈ သူပ်းမဵဝ်းၼႆၶႃႈၼႃႇ တၢင်းမႄႈႁွင်ႈသွၼ်ၼႆႉၼႆၶႃႈ ဢမ်းၽိူဝ်းသူပ်းမဵဝ်းၼႆၶႃႈ။ ၵွပ်ႈၼၼ်လႄႈၼႃႇ ဢၼ်ပဵၼ်ႁူဝ်ပဝ်ႈယႂ်ႇသေၵေႃႈလီၼႃႇ ဢၼ်ပဵၼ်ၽူႈမီးဢႃႇၼႃႇသုင်သေၵေႃႈလီၼႆႉ ဢမ်ႇၸၢင်ႈ တႃႇတေယွၼ်းၶဝ်ႈၽၵ်းတၢင်းၵိၼ် တၢင်းမိူင်းမၢၼ်ႈ တၢင်းသိုၵ်းမၢၼ်ႈၼႆႉၵေႃႈ မႃးႁွတ်ႈလႆႈ ၵွပ်ႈဝႃႈသိုၵ်းယၢင်း KNU ၶဝ် လႆႈႁႄႉဢိုတ်းပႅတ်ႈသဵၼ်ႈတၢင်း တႃႇတေတေႃႉၶဝ်ႈသၢၼ်ၵေႃႈလီ ၶဝ်ႈၼမ်ႉတၢင်းၵိၼ်သေၵေႃႈလီ ႁဵတ်းၼၼ်လႄႈ ပဵၼ်ၵၢၼ်တိုၵ်းတေႃးဢၼ်တေပေႉ ၵွပ်ႈဝႃႈႁဵတ်းႁႂ်ႈ မၢၼ်ႈၶဝ်ၸိူဝ်းၼႆႉၼႃႇ ၵွပ်ႈဝႃႈၵူၼ်းႁဝ်းပေႃးယူႇလႄႈ ဢမ်ႇမီးလွင်ႈၵိၼ်ၼႆႉ မၼ်းတေယူႇယၢပ်ႇၼႆၶႃႈၼေႃႈ။ ၶုၼ်ၽွၼ်းၼႆၶႃႈၼေႃႈ ၸႂ်ႈၶႃႈၼေႃႈ မိၼ်း ပီႈမိၼ်းၶဝ်ၼႃႇ ၼွင်ႉမိၼ်းၶဝ် ၵွပ်ႈၼၼ်လႄႈၼႃႇ ႁဵတ်းႁႂ်ႈၽူႈဢၼ်မီးၸၼ်ႉမီးၽုင်းယူႇသုင်ၼိူဝ်ၸွမ်ၸိၵ်းသိုၵ်းမၢၼ်ႈၶဝ်သေၵေႃႈလီ ႁဝ်းဢမ်ႇယွၼ်းလၢတ်ႈဝႃႈပဵၼ်ၸိုဝ်ႈၽႂ်ၼႆၶႃႈၼႃႇ တွႆႇႁွၵ်ႈ သိုပ်ႇၽူင်းမႃးႁႃ ၽၢႆႇတွင်းၸွမ်ၸိၵ်းဢၼ်ၸၼ်ႉယႂ်ႇၼႂ်းမိူင်းၸိုင်ႈထႆး ယွၼ်းႁႂ်ႈၸွႆႈလိူဝ်ၼႃႇ တၢင်းလွင်ႈၶဝ်ႈၼမ်ႉတၢင်းၵိၼ်။ မိူဝ်ႈဝၼ်းထီႉ 20 လႆႈဢဝ်ၶဝ်ႈသၢၼ်မွၵ်ႈ 700 ယဝ်ႉၵေႃႈ ပုင်းၼမ်ႉမၼ်း 50 ပုင်းၼႆၶႃႈၼႃႇ လုၵ်ႉတီႈမႄႈသွတ်ႇသေလႄႈ တၢင်ႇၶိုၼ်ႈၵႂႃႇႁွတ်ႈတီႈၼႃႇ မႄႈၼမ်ႉသႃလဝိၼ်း ဝၢၼ်ႈလႅပ်ႈၼႆၶႃႈၼႃႇ ပိူၼ်ႈႁွင်ႉဝႃႈ ဝၢၼ်ႈမႄႈသၢမ်လႅပ်ႈၼႆၶႃႈဝႃႈၼႃႇ သူပ်းမဵဝ်း မႄႈႁွင်ႈသွၼ် ၼႃႇ တႃႇၶဝ်ႈသၢၼ် 700 ထူင် ယဝ်ႉၵေႃႈ ၼမ်ႉမၼ်း 50 ပုင်း ၵွပ်ႈဝႃႈႁိုဝ်ၼႆ တေလႆႈဢဝ်ၵႂႃႇႁွတ်ႈတီႈၼၼ်ႈ ၼႂ်ၸဝ်ႉဝၼ်းထီႉ 20 ၼႆၶႃႈ 7 မူင်း ၼႂ်ၸဝ်ႉၼႆၶႃႈၼႃႇ ဝၼ်းထီႉ 20 တေႃႇႁွတ်ႈဝၼ်းမိူဝ်ႈၼႆႉ ပေႃးပဵၼ် 24 ဢမ်ႇၸၢင်ႈတေႃႉၵႂႃႇတၢင်းလႂ် ၵွပ်ႈဝႃႈ KNU ၵေႃႈဢမ်ႇတႅပ်းတတ်း ႁႂ်ႈၽူႈလႂ်ၵေႃႉလႂ်မႃးတေႃႉၵႂႃႇၼႃႇ ယဝ်ႉၵေႃႈ ၽၢႆႇတၢင်းသိုၵ်းမၢၼ်ႈၵေႃႈ မႃးႁတ်းတေႃႉၵႂႃႇ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇတူဝ်ႈၵမ်ႇၽႃႇ ပေႃးၸေးၸွတ်ႇၵႂႃႇႁႂ်ႈသဵင်ႈၼႆၶႃႈၼႃႇ။ ပဵၼ်ပၼ်ႁႃပျႅတ်ႉသၼႃႇၼႃႇ KNU ၵေႃႈဢမ်ႇပၼ်ၽႂ်တူင်ႉၼိုင် ပေႃးမႃးတူင်ႉၼိုင်လႄႈ ဢဝ်ၶဝ်ႈသၢၼ်ၼႂ်းမိူဝ်းၼႆၵေႃႈ တေလႆႈငႄႈသႂ်ႇ တၢင်းတၢႆၵေႃႈလီ တၢင်းၵၢၼ်ထုၵ်ႇယိုဝ်းသေၵေႃႈလီၼႆ ၵွပ်ႈၼၼ်လႄႈ ဢမ်ႇမီးၽႂ်မႃးႁတ်းတူင်ႉၼိုင်။ ၽၢႆႇတၢင်းမိူင်းၸိုင်ႈထႆးၵေႃႈ ဢွၵ်ႇမႃးလၢတ်ႈဝႃႈ ဢၼ်ၼႆႉဢမ်ႇၸႂ်ႈပဵၼ်တၢင်းထႆးႁဝ်းလႆႈၸွႆႈလိူဝ်ၼႆၶႃႈ ပဵၼ်ၵၢၼ်သိုဝ်ႉ ပဵၼ်ၵၢၼ်ၶၢႆၵၼ်ၵူၺ်းၼႆ။ ၵူၺ်းၼႃႇ ၸုမ်းသိုၵ်း KNU ၶဝ်ၸိူဝ်းၼၼ်ႉ ယဝ်ႉၵေႃႈ ၵူၼ်းဝၢၼ်ႈသၢမ်လႅပ်ႈၼၼ်ႉၼႆၶႃႈၼႃႇ ဢမ်းၽိူဝ်းသူပ်းမဵဝ်းၼၼ်ႉၼႃႇ ၶဝ်ၵေႃႈယွၼ်းလၢတ်ႈဝႃႈ ၵဵတ်ႉၵႃႈၼႆႈဝႃႈ ဒၢၼ်ႇၵႃႈၼႆႈ မၼ်းႁပ်ႉပိၵ်ႉမႃး တႄႇမိူဝ်ႈပဵၼ်ၶူဝ်ႇဝိတ်ႉယဝ်ႉ ဢမ်ႇမီးၵၢၼ်ၽုၺ်ႇ တႃႇတေႁႂ်ႈၵူၼ်း ၽၢႆႇတၢင်း ယၢင်းၶဝ်ၵေႃႈလီၼႃႇ တၢင်းထႆးသေၵေႃႈလီ ၽႂ်ၵေႃႈလီ ဢၼ်တေလႆႈပႆၶၢမ်ႈၵႂႃႇၶၢမ်ႈမႃး ၵွပ်ႈဝႃႈ ၽၢႆႇတၢင်းၸွမ်ၸိုင်ႈၼႃႇ ၽူႈၵွၼ်းမိူင်း ၼႂ်းမိူင်းထႆးလၢတ်ႈဝႃႈ မၼ်းဢမ်ႇၸႂ်ႈႁဝ်းၵႂႃႇၸွႆႈလိူဝ်ၶဝ်ၼႆၶႃႈဝႃႈၼႃႇ။ ဢၼ်ၼႆႉပဵၼ်ပွၵ်ႈထူၼ်ႈသွင် ၽူႈမီးၸၼ်ႉၽုင်းယႂ်ႇ ၼႂ်းမိူင်းထႆးလၢတ်ႈဝႃႈ ဢမ်ႇၸႂ်ႈႁဝ်းၵႂႃႇၸွႆႈၶဝ် မၼ်းပဵၼ်လွင်ႈၵၢၼ်ၵႃႉၶၢႆ ၵူၼ်းဢၼ်ၸိူဝ်းယူႇၸွမ်းၼႄႇၸပ်းၸိူဝ်းၼၼ်ႉၵူၺ်းၼႆၶႃႈဝႃႈ။ ယဝ်ႉၵေႃႈ ၽၢႆႇတၢင်း KNU ၵေႃႈ ဢွၵ်ႇမႃးလၢတ်ႈဝႃႈ ယၢမ်းၼႆႉတႄႉ မၼ်းမီးၵၢၼ်တႃႇတေမႃးသိုဝ်ႉမႃးၶၢႆၼႃႇ ႁဝ်းဢမ်ႇႁၼ်ၸွမ်းလူၺ်ႈ လိူဝ်သေဝႃႈ မိူင်းၸိုင်ႈထႆး ဢဝ်ၶဝ်ႈမႃးၸွႆႈသိုၵ်းမၢၼ်ႈ ဢၼ်ႁဝ်းလႆႈဝႅတ်ႉလွမ်ႉၶဝ်ဝႆႉၼၼ်ႉၵူၺ်းၼႆဝႃႈ။ ယဝ်ႉၵေႃႈ ၵူၼ်းမိူင်းဢၼ်ယူႇၸွမ်း ဝၢၼ်ႈသၢမ်လႅပ်ႈၼၼ်ႉၼႆၶႃႈၼႃႇ ၵေႃႈလၢတ်ႈဝႃႈၼႃႇ မၼ်းဢမ်ႇမီးၵၢၼ်တႃႇတေမႃးၵႃႉမႃးၶၢႆသင်လႄႈၼႃႇ ၽူႈၵွၼ်းမိူင်းၸိုင်ႈထႆးသမ်ႉဝႃႈ ပဵၼ်ၵၢၼ်ၵႃႉၶၢႆ ဢမ်ႇၸႂ်ႈၽၢႆႇတၢင်းထႆး ဢဝ်ၵႂႃႇၸွႆႈသိုၵ်းမၢၼ်ႈၼႆၶႃႈဝႃႈၼႃႇ။ ၽၢႆႇတၢင်း KNU သမ်ႉလၢတ်ႈဝႃႈ ၶဝ်ဢမ်ႇမီးတီႈၵိၼ် ၶဝ်ဢမ်ႇၸၢင်ႈယူႇလႆႈလႄႈ ၶဝ်ၸူးတွႆႇႁွၵ်ႈၵႂႃႇၼႃႇ သိုပ်ႇၽူင်းၵႂႃႇႁႃ ၽူႈမီးၸၼ်ႉၽုင်းယႂ်ႇ တၢင်းမိူင်းမၢၼ်ႈ ပိၵ်ႉပိၵ်ႉၶဝ်ၼၼ်ႉၼႃႇ ယဝ်ႉၵေႃႈ သိုပ်ႇမႃးႁႃတၢင်းမိူင်းထႆး ႁႂ်ႈၸွႆႈလိူဝ်။ ၽိူဝ်ႇမႃးႁွတ်ႈတီႈၼႃႈဝၢၼ်ႈသၢမ်လႅပ်ႈ သူပ်းမႄး ဢမ်ႇၽိူဝ်း တီႈဝဵင်းၸႄႈတွၼ်း တီႈၸႄႈတွၼ်းမႄႈႁွင်ႈသွၼ်ၼႆၶႃႈၼႃႇ။ ၵွပ်ႈၼၼ်လႄႈ ၼၵ်ႉၶၢဝ်ႇၵေႃႈလီ ၽူႈသိုဝ်ႇၶၢဝ်ႇၵေႃႈလီ ပိူၼ်ႈၵေႃႈႁၼ်ထိုင် ၽိူဝ်ႇဝၼ်းထီႉ 21 မႃးၼႆႉ မီးၸွမ်ၸိၵ်းသိုၵ်း ၽၢႆႇတၢင်းမိူင်းၸိုင်ႈထႆးၼႆႉ ဢွၵ်ႇမႃးလၢတ်ႈဝႃႈ ဢမ်ႇၸႂ်ႈပဵၼ်ၵၢၼ်ၸွႆႈလိူဝ်ၼႆဝႃႈ။ ၵွပ်ႈဝႃႈ မၢၼ်ႈၶဝ်ၵေႃႈမီးသၵ်ႉသီဝႃႈၼႃႇ ပိူၼ်ႈဝႃႈ မီးၼႃႈမီးတႃ မီးၵိၼ်မီးယူႇ ၶဝ်မႃးယွၼ်းၶဝ်ႈႁဝ်းလႃးလႃးၼႆဝႃႈၼႃႇ။ ဢၼ်ၼႆႉၵေႃႈ ပတ်ႉၵႂႃႇပတ်ႉမႃး တေႃႇႁၢၼ်ႉဝၼ်းမိူဝ်ႈၼႆႉၼႃႇ ၶဝ်ၵေႃႈဢမ်ႇၸၢင်ႈတေႃႉၵႂႃႇတၢင်းလႂ် ဝၢင်းဝႆႉတီႈၼၼ်ႈ။ ယဝ်ႉၵေႃႈ မိူဝ်ႈဝႃးၼႆႉဝႃႈ မိူဝ်ႈဝႃးဝၼ်းထီႉ 23 ၼႆႉ မွၵ်ႈ 4 မူင်းပၢႆလႅင်းၼႆၶႃႈၼႃႇ မီးၵူၼ်းသႂ်ႇၽႃႈတူင်ႇၵီႇ မႃးလဵပ်ႈလဵပ်ႈတူၺ်းတီႈၵွင်ၶဝ်ႈ ဢၼ်မီးယူႇတိူင်းၵွင်ၶဝ်ႈ ၼမ်ႉမၼ်းၼၼ်ႉ ဢမ်ႇၸၢင်ႈတေႁဵတ်းၸိူင်ႉႁိုဝ်ဝႃႈ မႃးလဵပ်ႈလဵပ်ႈၵေႃႈ ၶီႇႁိူဝ်းၶၢမ်ႈပွၵ်ႈၵႂႃႇတၢင်းမၢၼ်ႈ။ ၵွပ်ႈဝႃႈ တပ်ႉမၢၼ်ႈမၼ်းမီးယူႇၽၢႆႇတူင်ႈၶၢမ်ႈ တီႈဝၢၼ်ႈသၢမ်လႅပ်ႈၼႆႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ပဵၼ်ပရိတ်ႉသၼႃႇၼႃႇ ၵွပ်ႈဝႃႈ ၼႂ်းၵမ်ႇၽႃႇ ပိူၼ်ႈဢမ်ႇပၼ်ႁႅင်းမၢၼ်ႈ ပိူၼ်ႈဢိုတ်း ပိူၼ်ႈႁႄႉၵင်ႈၼႃႇ။ ဢၼ်ၼႆႉပဵၼ်ၶၢဝ်ႇထူၼ်ႈၼိုင်ႈၼႃႇ ဢဝ်မႃးတီႈၼႃႇ ရီႇပွတ်ႉၼႃႇ ရီႇပွတ်ႉ The Report ၼႃႇၶႃႈၼႃႇ The Report ပဵၼ်ၶၢဝ်ႇ ဢၼ်ၼႆႉဢဝ်မႃးသိုပ်ႇလၢတ်ႈႁႂ်ႈပီႈၼွင်ႉၶဝ်လႆႈႁူႉႁၼ်။ ၵွပ်ႈဝႃႈ ပီႈၼွင်ႉဢၼ်ယူႇဝႆႉၼႂ်းမိူင်းၸိုင်ႈတႆးႁဝ်းသေၵေႃႈလီ ပိူၼ်ႈဝႃႈယၢမ်းၼႆႉ ဢိၼ်ႇထိူဝ်ႇၼႅတ်ႉၵေႃႈလီဝႃႈ ႁဝ်းငၢမ်ႈၽူင်းသေလႄႈ ပႆမိူဝ်းၼိူဝ်သဵၼ်ႈတၢင်းသေၵေႃႈလီဝႃႈ ၵေႃႈၵႂႃႇငႄးသႂ်ႇ တုမ်ႉတိူဝ်ႉသႂ်ႇသိုၵ်းမၢၼ်ႈသေၵေႃႈလီ ပလိၵ်ႈယႄးမၢၼ်ႈသေၵေႃႈလီၼႆ ၶဝ်တိုၼ်းတေမႃးၸႅတ်ႈဝႃႈ ၶဝ်တိုၼ်းတေမႃးၵူတ်ႇၸႅတ်ႈတူၺ်းၼႂ်းၽူင်းႁဝ်းၼၼ်ႉၶႃႈၼႃႇ။ ပေႃးတေသျႄးသင်ၵေႃႈလီ ပေႃးတေတူၺ်းသင်ၵေႃႈလီၼႆ လူဝ်ႇတူၺ်း လူဝ်ႇလူပ်ႉပႅတ်ႈ ပေႃးဢမ်ႇပႅတ်ႈၼႆၵေႃႈ တေငႄးတၢမ်ႇၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တူဝ်ထူပ်းပီႈၼွင်ႉတႆး ဢၼ်တုၵ်ႉၶယၢပ်ႇၽိုတ်ႇၼႆၶႃႈ။ ဢၼ်ၼႆႉၵေႃႈ ၵွပ်ႈဝႃႈႁၢင်ႈၼႆ ပဵၼ်ၶၢဝ်ႇငၢဝ်းထူၼ်ႈၼိုင်ႈ ဢၼ်ၶိုၵ်ႉတွၼ်းယူႇယၢမ်းမိူဝ်ႈလဵဝ် တူဝ်ႈတင်ႈၵႂႃႇၼႂ်းတိုင်းမိူင်းၵမ်ႇၽႃႇ ယဝ်ႉမိူင်းႁူမ်ႈတုမ် မိူင်းတႆး ၵွပ်ႈဝႃႈ KNU ၵေႃႈလၢတ်ႈဝႃႈ ဢၼ်ၼႆႉပဵၼ်ၵၢၼ်ၸွႆႈလိူဝ်ၼႃႇ ၽၢႆႇတၢင်းမိူင်းၸိုင်ႈထႆး တႃႇတေၸွႆႈလိူဝ်မၢၼ်ႈၼႃႇ။ ၵမ်းၼႆႉ ၼႂ်းၵမ်ႇၽႃႇ ပိူၼ်ႈၵေႃႈသမ်ႉႁပ်ႉဢိုတ်းၼႃႇ တႃႇတေဢမ်ႇႁႂ်ႈၸွႆႈလိူဝ်မၢၼ်ႈၼၼ်ႉၼႆၶႃႈၼႃႇၼေႃႈ။ ၵွပ်ႈဝႃႈမၢၼ်ႈၼႆႉ ယၢမ်းၼႆႉ မၼ်းတေပဵၼ်ဝၼ်းဢၼ်တုၵ်ႉၶယၢပ်ႇၽိုတ်ႇ ၵွပ်ႈဝႃႈၵၢၼ်ႁဵတ်းၵုသူဝ်ႇမူတ်း ပိူၼ်ႈႁွင်ႉဝႃႈ မူတ်းၵမ် ဢၼ်ဝႃႈၼၼ်ႉၶႃႈၼႃႇ။ ႁဵတ်းသင်ဝႆႉၵေႃႈ မိူဝ်ႈၼႆႉမၼ်းတေလႆႈငႄးၶိုၼ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ။ KNU ၶဝ်တႄႉ ႁပ်ႉပႅတ်ႈမူတ်းယဝ်ႉၼႃႇ တႃႇသဵၼ်ႈတၢင်းလွၵ်းလၢႆး ဢၼ်တေၶဝ်ႈၵႂႃႇႁႃတေႃႉၶဝ်ႈၼမ်ႉတၢင်းၵိၼ် ၵႂႃႇသူင်ႇပၼ်ၼၼ်ႉၼႆၶႃႈ။ ယၢမ်းၼႆႉၵေႃႈ ပဵၼ်ပရိတ်ႉသၼႃႇပၼ်ႁႃယူႇၼႆၶႃႈ။ မႃးထူၼ်ႈသွင်ၶႃႈ။ ၶၢဝ်ႇထူၼ်ႈသွင်ၼႆႉ ပဵၼ်လွင်ႈ EU ၼႆၶႃႈ။ EU ၼႆႉတေပဵၼ်မိူင်းၾရင်ႇသဵတ်ႈ ၼိဝ်းၸီးလႅၼ်းၼႃႇ ၼႄႇထိူဝ်းလႅၼ်းၼႃႇ ၸွမ်းၼင်ႇဢင်းၵိတ်ႉၶဝ်သေၵေႃႈလီၼႃႇ မီးဝႆႉလၢႆမိူင်းၼႃႇ ပဵၼ်သႁၽၢပ်ႈယူးရူပ်ႉၶဝ်ၼၼ်ႉၶႃႈၼႃႇ။ တေဢဝ်တၢမ်ႇၼႃႇ ၶွမ်ႈဝၢတ်ႇၼႃႇ ပၼ်သိုၵ်းမၢၼ်ႈ 11 ၵေႃႉဝႃႈၼႃႇ။ ဢၼ်ၼႆႉၵေႃႈ တေႁႄႉလွင်ႈသင်ၽွင်ႈၼႆၶႃႈၼႃႇ။ ႁႄႉလွင်ႈဢၼ်ၼိုင်ႈၼႆၶႃႈၼႃႇ လွင်ႈတၢင်းၵႃႉတၢင်းၶၢႆသိုၵ်းမၢၼ်ႈၶဝ်ၼၼ်ႉၼႆၶႃႈၼႃႇ။ သိုၵ်းမၢၼ်ႈၼႃႇ ဢၼ်မီးဝႆႉယူႇ 11 ၵေႃႉၼၼ်ႉၼႃႇ တေလႆႈဢိုတ်းႁပ်ႉဝႃႈ လွင်ႈသင်ၶႃႈ လွင်ႈတၢင်းၵႃႉတၢင်းၶၢႆၼႃႇ ဢၼ်ထူၼ်ႈၼိုင်ႈၼႃႇ လွင်ႈတၢင်းၵႃႉတၢင်းၶၢႆ ယဝ်ႉၵေႃႈၼႃႇ ဢၼ်မိူၼ်ၸိူင်ႉဝႃႈ ၵၢၼ်ၵႃႉၵၢၼ်ၶၢႆ ၶဝ်မီးငိုၼ်းၶမ်းဝႆႉတီႈလႂ်သေၼႆၵေႃႈၼႃႇ ပိူၼ်ႈတေ သႅၵ်ႉသျိၼ်ႇၼႆၶႃႈၼႃႇ ပိူၼ်ႈတေဢမ်ႇပၼ် ႁႂ်ႈသိုၵ်းမၢၼ်ႈ 11 ၵေႃႉၼႆႉၼႆၶႃႈၼႃႇ ႁႂ်ႈႁဵတ်းလွင်ႈၵႃႉလွင်ႈၶၢႆ လွင်ႈထူၼ်ႈသွင် ငိုၼ်းၶမ်းမီးၵႃႈႁိုဝ်ၼႆၵေႃႈ ပိူၼ်ႈတေၸွႆႈၵၼ်သိမ်း ပိူၼ်ႈတေၶွမ်ႈဝၢတ်ႇ ယဝ်ႉၵေႃႈ လွင်ႈဢၼ်တေပႆၵႂႃႇတေမႃး တေသိုပ်ႇၵႂႃႇမိူင်းပိူၼ်ႈလႄႈမိူင်းပိူၼ်ႈ မိူင်းၼိုင်ႈလႄႈမိူင်းၼိုင်ႈ တေပၢႆႈၽေးဢေႇၼႆၵေႃႈၼႃႇ ၸိူဝ်းၼႆႉၵေႃႈ ပိူၼ်ႈတေႁႄႉ ပိူၼ်ႈတေႁပ်ႉၽၵ်းတူပၼ်ၶဝ်မူတ်းယဝ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢၼ်လိူဝ်သေ UN ယဝ်ႉၼႆၶႃႈၼႃႇ တေမီး EU ၼႆၶႃႈၼႃႇ သႁၽၢပ်ႈ EU ၼႆႉၼႃႇ ၶဝ်မႃးဢီးၼဵပ်ႈပၼ်သိုၵ်းမၢၼ်ႈထႅင်ႈၽၢႆႇၼိုင်ႈၼႆၶႃႈဝႃႈ။ ယဝ်ႉၵေႃႈ လႆႈယွၼ်းလၢတ်ႈဝႃႈၼႃႇ ၵ ၵွပ်ႈဝႃႈ ဢၼ်သိုၵ်းမၢၼ်ႈႁဵတ်းယူႇယၢမ်းမိူဝ်ႈလဵဝ်ဢႃႈၼႃႇ ၶဝ်တိုၼ်းတေပၼ်ဢဵၼ်ပၼ်ႁႅင်းၽၢႆႇတၢင်းၵူၼ်းမိူင်းဝႃႈ ႁႂ်ႈပေႃးတိုၵ်းတေႃး ႁႂ်ႈပေႃးလႆႈလွတ်ႈမႃးတီႈမူႇၶရေႇသီႇၼၼ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ EU ၶဝ်ယွၼ်းဢဝ်မႃးမွၵ်ႇလၢတ်ႈၼႃႇ ၽၢႆႇၼႃႇ ဢၼ် EU ၼႃႇ လႆႈတႅပ်းတတ်းဢွၵ်ႇမႃးယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈဢၼ်ၶႂ်ႈမႃးၽၢၵ်ႇတွၼ်ႈပီႈၼွင်ႉၶဝ် ႁႂ်ႈပေႃးလႆႈႁူႉႁၼ်ထိုင်ၼႃႇ ၶႂ်ႈမႃးၽၢၵ်ႇတွၼ်ႈၶၢဝ်ႇငၢဝ်း သင်ၸိူဝ်ႉဝႃႈပီႈၼွင်ႉၶဝ်ဢေႃႈၼႆ ဢၼ်လႆႈတူဝ်ထူပ်းတုၵ်ႉၶယၢပ်ႇၽိုတ်ႇၼႆႉ မီးယူႇၽၢႆႇတီႈဢၼ်ႁဝ်းယူႇဝႆႉတီႈၼႂ်းမိူင်းဢေးသျႃးသျႃး မိူင်းလွတ်ႈလႅဝ်း မိူၼ်ၸိူင်ႉမိူင်းလၢဝ်းႁႃႉၼႃႇ ပီႈၼွင်ႉတႆးဢၼ်ယူႇမိူင်းလၢဝ်းၵေႃႈလီ ယူႇဝႆႉၼႂ်းမိူင်းယူးရူပ်ႉၵေႃႈလီ ယူႇၼႂ်းမိူင်းၶႄႇၵေႃႈလီ ယူႇဝႆႉၼႂ်းမိူင်းထႆးသေၵေႃႈလီၼႆႉ ဢၼ်ၸိူဝ်းၼႆႉတႄႉ တေလႆႈဢွၵ်ႇမႃးတူင်ႉၼိုင်ၼႃႇ တေဢွၵ်ႇမႃးလႆႈ တေဢွၵ်ႇမႃးပွင်ႇၶၢဝ်ႇ ႁႂ်ႈပီႈၼွင်ႉၶဝ်လႆႈႁူႉႁၼ်ထိုင်။ ဢၼ်ၼႆႉၵေႃႈ EU ပိူၼ်ႈၼႃႇ ပိူၼ်ႈလႆႈႁပ်းပႅတ်ႈဝႃႈၼႃႇ ၸွမ်းၼင်ႇ သိုၵ်း 11 ၵေႃႉၶဝ်ၼၼ်ႉၼႆၶႃႈၼႃႇ။ 11 ၵေႃႉၼႃႇ လွင်ႈဢၼ်ၶဝ်ႁဵတ်းဢမ်ႇလီတေႃႇၼႃႇ ၵူၼ်းၼႂ်းမိူင်းႁူမ်ႈတုမ်ႁဝ်းၼၼ်ႉၼႆၶႃႈၼႃႇ။ ဢဝ်တၢႆမိူဝ်ႈလဵဝ် မီးၵူၼ်းတၢႆမွၵ်ႈ 250 ပၢႆၵေႃႉယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ လွင်ႈဢၼ်ႁဝ်းၶႃႈၶႂ်ႈမႃးဢုပ်ႇဢူဝ်း ႁႂ်ႈပီႈၼွင်ႉၶဝ်လႆႈႁူႉႁၼ်ထိုင်ၼႃႇ။ ယဝ်ႉၵေႃႈ မီးထႅင်ႈၽၢႆႇၼိုင်ႈၼႆၶႃႈၼႃႇ ၶၢဝ်ႇဢၼ်ဢဝ်မႃးဢုပ်ႇဢူဝ်းမိူဝ်ႈၼႆႉၼႃႇ ၶၢဝ်ႇယွၼ်းၶွတ်ႇယွတ်ႈ ဢၼ်ထူၼ်ႈသၢမ်ၼႆႉၼႆၶႃႈၼႃႇ ပဵၼ်ၶၢဝ်ႇၸွမ်းၼင်ႇသင်ၶႃႈၼႃႇ မိူဝ်ႈဝၼ်းထီႉ 19 ဢႃႇ လိူၼ်ထူၼ်ႈသၢမ်ၼႃႇ ပီ 2021 ၼႆႉၶႃႈဝႃႈ ၵူၼ်းသၢမ်ဝၢၼ်ႈၼႃႇ ၵူၼ်းသၢမ်ဝၢၼ်ႈ ပၢႆႈၽေး တီႈၽၢႆၶုၼ်ၼၼ်ႉၶႃႈၼႃႇ ပဵၼ်ၼႂ်းမိူင်းၸိုင်ႈတႆးႁဝ်းၼႆႉၶႃႈ မီးယူႇ 105 ၵေႃႉဝႃႈၼႃႇ ၼႂ်းမိူင်းတႆးၼႃႇ ပၢႆႈၽေး ၵွပ်ႈဝႃႈမၢၼ်ႈ ၵွပ်ႈဝႃႈမီးၵူၼ်းၵေႃႉႁတ်းႁၢၼ်ၵေႃႉၼိုင်ႈၼႆၶႃႈၼႃႇ ႁဝ်းၶႃႈဢမ်ႇဢွၵ်ႇၸိုဝ်ႈၼႆၶႃႈၼႃႇ လႆႈတႅပ်းတတ်းတူဝ်တၢႆၼႃႇ လႆႈၵႂႃႇဢဝ်မိတ်ႈ ဢဝ်ၽႃႉၼၼ်ႉၶႃႈၼႃႇ ဢဝ်ၽႃႉမိတ်ႈ ဢဝ်လႅဝ်းၼၼ်ႉၶႃႈၼႃႇ ၵႂႃႇႁၢမ်းမၢၼ်ႈၼႃႇ ပိူၼ်ႈသီႇၵေႃႉ မၼ်းၵေႃႉလဵဝ်ၶႃႈၼႃႇ ပိူၼ်ႈသီႇၵေႃႉ ဢၢႆႈၸၢႆးၽူႈႁတ်းႁၢၼ်ၵေႃႉၼႆႉၼႃႇ ဢဝ်တၢႆမၢၼ်ႈၼိုင်ႈၵေႃႉ တႃႇသၢမ်ၵေႃႉသမ်ႉ တီႉယွပ်းဝႆႉမတ်ႉသႂ်ႇ ဢဝ်ၵႂႃႇၽင်ဝႆႉၼႃႇ တီႈၼႂ်းၶွၵ်ႈတႂ်ႈလိၼ်ဝႃႈ ယဝ်ႉၵေႃႈ ၵႃးမၢၼ်ႈၵေႃႈ လႆႈဢဝ်ၾႆးႁၢမ်းပႅတ်ႈဝႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵၢၼ်သုၵ်ႉယုင်ႈၼႃႇ ပဵၼ်ၵၢၼ်ႁဵတ်းႁႂ်ႈၵူၼ်းမိူင်းၼႃႇ ၼႂ်းၽၢႆၶုၼ်ၼႆႉၼႃႇ 1500 ၼႆႉ တေလႆႈ ယၢမ်းၼႆႉၵေႃႈဝႃႈ မၢၼ်ႈၶဝ်ၶိုၼ်း တေမႃးတွပ်ႇတႅၼ်းၶိုၼ်းဝႃႈၼႃႇ တႄႉတေတွပ်ႇတႅၼ်းၶိုၼ်း ၵမ်းၼႆႉတႄႉ မိူင်းတႆးႁဝ်း ဢၼ်မိူဝ်ႈသိုၼ်းႁဝ်းၶႃႈဢွၵ်ႇၶၢဝ်ႇဝႆႉဝႃႈ တၢင်းၼႄႇၸၢပ်ႈ မိူင်းၵဵင်းႁၢႆး တၢင်းၸိုင်ႈထႆးၼႆႉၼႆႉ ပိူၼ်ႈၵဵမ်းၽွမ်ႉတႃႇတေၸွႆႈလိူဝ်ႁပ်ႉႁွင်းၼႆႉ မိူဝ်ႈလဵဝ်မၼ်းပဵၼ်မႃးယဝ်ႉၶႃႈၼႃႇ 1500 ၵေႃႉၼႆႉၼႆႉ တေပၢႆႈၼႃႇ လုၵ်ႉတီႈမိူင်းတႆး ၵွပ်ႈဝႃႈမၢၼ်ႈၶဝ်တေမႃးတွပ်ႇတႅၼ်းၶိုၼ်းၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်လွင်ႈၵၢၼ်သုၵ်ႉသၵ်ႉယႂ်ႇယႂ်ႇလူင်လူင်ဝႆႉၼင်ႇၵဝ်ႇၼႆၶႃႈၼႃႇ။ သၢမ်ႁူဝ်ၶေႃႈ သၢမ်ႁူဝ်ၶၢဝ်ႇ ဢၼ်ႁဝ်းၶႃႈဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ ႁႂ်ႈပေႃးႁူႉႁၼ်ထိုင် ႁႂ်ႈပေႃးမီးၵတိ ႁႂ်ႈပေႃးမေႃယူႇ မေႃၵႂႃႇ မေႃပႆ။ မိူဝ်ႈလဵဝ်ႁဝ်းတူၺ်းႁၼ်တီႈလႂ်သေၵေႃႈလီ ၵၢၼ်ဢိုတ်းႁပ်ႉဢိၼ်ႇထိူဝ်ႇၼႅတ်ႉၼႆႉၵေႃႈ ပဵၼ်ၵၢၼ်ဢိုပ်းႁတ်းၼႃႇ ႁႄႉႁူႁႄႉတႃ ၵူၼ်းၼွၵ်ႈမိူင်းသေၵေႃႈလီ ၵူၼ်းၼႂ်းမိူင်းသေၵေႃႈလီၼႃႇ။ မိူၼ်မိူဝ်ႈလဵဝ် တၢင်းၽၢႆႇတၢင်းၵဵင်းတုင်ၵေႃႈ မီးၵေႃႉၼွင်ႉမၢဝ်ႇလႄႈ သိုပ်ႇလၢတ်ႈမႃးဝႃႈ ယူႇယၢပ်ႇၶႃႈဢေႃႈ ၼႆဝႃႈ။ ၸိူဝ်းယူႇၼႂ်းဝဵင်းၼႆႉၼႆႉ ပဵၼ်သႅင်ႇယႂ်ႇ ပဵၼ်သႅင်ႇလႅၵ်ႈငိုၼ်းလႅၵ်ႈၶမ်း ၶၢႆၶမ်းၼႆႉၵေႃႈ ၶဝ်တိုၼ်းၶဝ်ႈမႃး မိူၼ်ၸူၼ်ယႂ်ႇဢေႃႈၶႃႈ မိူၼ်ၸူၼ်လူင်ဢေႃႈၶႃႈၼႃႇ မႃးႁိမ်ဢဝ်ဢႃႇၼႃႇ။ ၽႂ်မီးၶမ်းဢၼ်ပဵၼ်ၶမ်းၸႅတ်ႈၵေႃႈ လူဝ်ႇဢဝ်ၶမ်းၸႅတ်ႈၼၼ်ႉဝႆႉတီႈႁိူၼ်းဝႃႈ ဢဝ်ၶမ်းဢၼ်တႄႉမၼ်းၵေႃႈ ၽင်ဝႆႉၼႂ်းလိၼ်ဝႃႈ။ ပေႃးဢမ်ႇႁဵတ်းၸိူင်ႉၼႆၼႆၼႃႇ ပေႃးၶဝ်ၶဝ်ႈမႃးၵေႃႈ ၼိုင်ႈ မီးၶမ်းၵေႃႈဢဝ်ၶမ်းဝႃႈ မီးငိုၼ်းၵေႃႈႁိမ်ဢဝ်ငိုၼ်းဝႃႈ။ ဢၼ်ၼႆႉ တီႈၼႂ်းမိူင်းၵဵင်းတုင်ၵေႃႈပဵၼ်ယဝ်ႉ ၼႂ်းၵူၼ်းၵဵင်းတုင်ၵေႃႈလႆႈၽၢင်ႉသတိၼႃႇ တႃႇတေႁႂ်ႈႁဵတ်းႁိုဝ်လႄႈ တေပေႃးလႆႈယူႇလွတ်ႈၼႃႇ ဢၼ်ဝၢၼ်ႈမိူင်းၼႃႇ မိူင်းႁူမ်ႈတုမ်ႁဝ်းမၼ်းလႅၵ်ႈလၢႆႈ လႅၵ်ႈလၢႆႈ ဢမ်ႇပဵၼ်တၢင်းလႅၵ်ႈလၢႆႈဢၼ်လီၶႃႈ လႅၵ်ႈလၢႆႈတၢင်းဢၼ်ပဵၼ်တၢင်းမၼ်းတူၵ်းတၢမ်ႇတူၵ်းတႅမ်ႇၼႆၶႃႈၼႃႇ မၼ်းတူဝ်တွၼ်းၶိုၼ်ႈယႂ်ႇ။ ယၢမ်းမိူဝ်ႈၼႆႉ ႁဝ်းၵေႃႈသူးတွင်းၼႃႇ သူးတွင်းဝႃႈႁိုဝ်ၶႃႈ သူးတွင်းႁႂ်ႈပီႈၼွင်ႉတႆးႁဝ်းလွတ်ႈၽေး သူးတွင်းႁႂ်ႈၼႃႇ ၽၢႆႇမူႇၸုမ်းၼႃႇ ၸၢဝ်းၶိူဝ်း ဢၼ်မီးၵွင်ႈၵၢင်ႇ ဢမ်ႇဝႃႈပဵၼ်ၶႅင် ဢမ်ႇဝႃႈပဵၼ်ၶၢင် ပဵၼ်ၶႅင် ပဵၼ်ယၢင်း ပဵၼ်တႆးၼႃႇ ပဵၼ်မူႇၸုမ်း ဢၼ်မီးၵွင်ႈၵၢင်ႇဝႆႉ 10 ၸုမ်းၼၼ်ႉၼႆၶႃႈၼႃႇ မီးႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၼႃႇ ယဝ်ႉၵေႃႈမီးတင်းပႃႇတီႇ NLD ဢၼ်ၶဝ်လႆႈဢွၵ်ႇမႃးၵေႃႇတင်ႈၼႃႇ ၽၢႆႇသႁၽၼ်းထရတ်ႉၼႃႇ တႃႇတေႁဵတ်းၸိူင်ႉႁိုဝ်လႄႈၼႃႇ ပေႃးတေလႆႈတိုၵ်းတေႃး တပ်ႉမတေႃႇၶဝ်။ ယဝ်ႉၵေႃႈမီးထႅင်ႈၶၢဝ်ႇငၢဝ်းၼိုင်ႈ ဢၼ်ႁဝ်းၶႃႈတေယွၼ်းဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႆႉၵေႃႈဝႃႈ ဝၼ်းထီႉ 27 ၼႆႉ တေပဵၼ်ဝၼ်းတပ်ႉသိုၵ်းမၢၼ်ႈၼႃႇ ယဝ်ႉၶဝ်ၵေႃႈတေလႆႈၶပ်းၶိုင်ႁဵတ်းပၢင်ပွႆးယႂ်ႇၼႃႇ တႃႇတေ ပိူၼ်ႈဝႃႈႁိုဝ်ၵေႃႈ ပေႃးပီႈၼွင်ႉထႆးပိူၼ်ႈဝႃႈ သတႅင်းသၼ်ၺႃႇၼုၽၢပ်ႈၶဝ်ၼႆၶႃႈၼႃႇ လႆႈမီးၽိုၼ်လိၵ်ႈဝႃႈၼႃႇ ၽိတ်ႈပၢင်းၵႂႃႇႁွတ်ႈတင်း KNU ၼႃႇ ႁႂ်ႈမႃးၶဝ်ႈႁူမ်ႈတုမ်ပၢင်ပွႆးဝၼ်းသိုၵ်းမၢၼ်ႈဝႃႈ ဝၼ်းထီႉ 27 လိူၼ်ထူၼ်ႈ 3 ၼႆႉ ဢၼ်တေႁွတ်ႈၼႆႉၶႃႈၼႃႇ။ မိူဝ်ႈၼႆႉပေႃး 24 ၶႃႈၼေႃႈ တေလိူဝ်ထႅင်ႈ 3 ဝၼ်းၼႃႇ။ ၶဝ်မီးၽိုၼ်လိၵ်ႈဝႃႈ မႃးၽိတ်ႈပၢင်းဢဝ် မိူၼ်ၸိူင်ႉသိုၵ်း KNU ၼႃႇ ၽၢႆႇတၢင်း RCSS/SSA ႁဝ်းတႄႉ ႁဝ်းၶႃႈပႆႇလႆႈႁၼ်ၶေႃႈမုၼ်းၼႆႉ ပေႃးသင်ၸိူဝ်ႉဝႃႈပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈပေႃးႁၼ်ယဝ်ႉ တေဢဝ်မႃးပွင်ႇၶၢဝ်ႇပီႈၼွင်ႉၶဝ်။ ၵူၺ်းၼႃႇ မိူဝ်ႈလဵဝ်တၢင်း KNU ၼႆႉၵေႃႈ ႁၢဝ်ႈႁၢဝ်ႈႁႅင်းႁႅင်းၼႃႇ ယွၼ်းတႅပ်းတတ်း တႃႇတေဢမ်ႇယူႇၸွမ်းၼႃႇ ၽၢႆႇတၢင်းတပ်ႉမတေႃႇၼႃႇ တေလႆႈသၢၼ်ၶတ်း ဢမ်ႇၼၼ်ၵေႃႈၶတ်းသၢၼ် ဢမ်ႇၼၼ်ၵေႃႈၶတ်းၶႂၢင် ၼႃႇ ဝႃႈၽႃႇသႃႇႁဝ်းၼႆႉၵေႃႈ မၼ်းမီးဝႆႉလၢႆမဵဝ်း သင်ၸိူဝ်ႉဝႃႈ လၢတ်ႈၽိတ်းလၢတ်ႈထုၵ်ႇဢိတ်းၵေႃႈ ယွၼ်းပၼ်ဢဵၼ်ပၼ်ႁႅင်းၵၼ်ၶႃႈၼႃႇ။ ၶွမ်းမႅၼ်ႉပၼ်တၢင်းႁူႉၵၼ်လႆႈၶႃႈ ပီႈၼွင်ႉၶႃႈ။ ဢၼ်ၼႆႉ KNU ၵေႃႈ တႅပ်းတတ်းဝႃႈ ဢမ်ႇမိူဝ်းဝႃႈ ဢမ်ႇႁပ်ႉဝႃႈတေမိူဝ်းႁူမ်ႈပၢင်ပွႆး ၸွမ်းၼင်ႇသိုၵ်းမၢၼ်ႈ တပ်ႉမတေႃႇမၢၼ်ႈ မီးၽိုၼ်လိၵ်ႈမႃးၽိတ်ႈပၢင်းၵႂႃႇၼႆၶႃႈ ပီႈၼွင်ႉၶႃႈ ၼႃႇ။ ဢၼ်ၼႆႉၵေႃႈ ယွၼ်းဢဝ်မႃးတၢင်ႇႁႂ်ႈပီႈၼွင်ႉၶဝ်ႁၼ်ထိုင်ၼႃႇ။ မၢၼ်ႈၶဝ်မိူဝ်ႈလဵဝ် ၵၢႆပဵၼ်ၵူၼ်းဢၼ်ၼိုင်ႈ ၼႂ်းၵမ်ႇၽႃႇသေၵေႃႈလီ ၼႂ်းမိူင်းႁူမ်ႈတုမ်ႁဝ်းသေၵေႃႈလီၼႃႇ လႆႈတႅပ်းတတ်းဝႃႈ ၶဝ်ပဵၼ်ၵူၼ်းမိူၵ်ႈ ၶဝ်ပဵၼ်ၽူႈၵေႃႇၵၢၼ်ႁၢႆႉၼႃႇ ၶဝ်ပဵၼ်ၸူၼ်လူင်ယဝ်ႉၶႃႈၼႃႇ မိူဝ်ႈလဵဝ်ၶႃႈ။ ယဝ်ႉၵေႃႈ မီးဢၼ်ၸုမ်းဢၼ်ၼႃႇ ၸုမ်းၶျႃႇတိၽၼ်းၼႃႇ ပီႈၼွင်ႉထႆးဝႃႈ ၶျႃႇတိၽၼ်း ဢမ်ႇၼၼ်ၵေႃႈ ၸုမ်းၸၢဝ်းၶိူဝ်း မိူဝ်ႈလဵဝ်ၼႆႉၼႃႇ မိူဝ်ႈလဵဝ်ၽွင်းၼႆႉၼႆႉ ၵွပ်ႈဝႃႈ ၶဝ်ၶီႈၼဵၵ်းတဵၵ်းတဵင်ႁဝ်းဝႆႉၼမ်သေလႄႈ ဝူတ်ႈၵမ်မၼ်းတေၶိုၼ်းၶွႆႈၶဝ်ယဝ်ႉၼႆၶႃႈ။ မိူဝ်ႈလဵဝ်ၵေႃႈၼႃႇ ၵၢႆပဵၼ်ဝႃႈ ၶဝ်ဢမ်ႇမီးၶဝ်ႈၵိၼ် ၶႂ်ႈလႆႈၵႆႇၵေႃႈ လၵ်ႉၵႆႇပိူၼ်ႈၵိၼ် ၶႂ်ႈလႆႈၵူၺ်ႈၵေႃႈ လၵ်ႉၵူၺ်ႈပိူၼ်ႈၵိၼ် ၶႂ်ႈၵိၼ်ပီႇယႃႇၵေႃႈ ၵႂႃႇထုပ်ႉၵႂႃႇလၵ်ႉဢဝ်ၼႂ်းသႅင်ႇပိူၼ်ႈ ဢၼ်ၸိူဝ်းၼႆႉ ပေႃးဝႃႈပဵၼ်သိုၵ်း ဢၼ်တႃႇဢွၵ်ႇမႃးႁႄႉၵင်ႈၼႃႇ ပူၵ်းပွင်ဝၢၼ်ႈမိူင်း လွင်ႈတႃႇႁဵတ်းမိူၵ်ႈႁဵတ်းၼႆ မၼ်းဢမ်ႇမီးၶႃႈ။ ႁဝ်းႁၼ်ဝႆႉတီႈမၢၼ်ႈၼႆႉၶႃႈ။ ၶဝ်ဝႃႈ ပွၵ်ႈၼႆႉ မၢၼ်ႈပွၵ်ႈမႃးဢုပ်ႉပိူင်ႇ ယင်းပႆႇလႆႈၼႃႇ မွၵ်ႈၼႆႉ 3 လိူၼ်ၵူၺ်းၶႃႈၼႃႇ လိူၼ် 1 လိူၼ် 2 လိူၼ် 3 ၶဝ်ပေႃးႁဵတ်းမိူၵ်ႈ ၶဝ်ပေႃးဢဝ်တၢႆၵူၼ်းမိူင်း ဝႃႈထၢၼ်ႇၼႆႉ ၽႂ်မီးၽူင်း ၽႂ်မီးသင်မီးသင်ၼႆၵေႃႈ ၶဝ်ဝႃႈ မၼ်းမိူၵ်ႈလိူဝ်မိူဝ်ႈၵၢပ်ႈ ဢၼ်ပႆႇလႆႈၼႃႇ ၶုၼ်ပဵၼ်ၼၢင်းဢွင်ႇသၢၼ်းသူႉၸီႇ ဢၼ်ပဵၼ်တီႇမူဝ်ႇၶရေႇသီႇ သင်တူၺ်းၶႃႈလႃႇ ပေႃးႁူၼ်လင်တူၺ်း မိူဝ်ႈၼၢင်းဢွင်ႇသၢၼ်းသူႉၸီႇပဵၼ်ၼႆႉ သင်ၸိူဝ်ႉဝႃႈ ဢမ်ႇလႆႈဢုပ်ႇဢူဝ်းၵၼ် တႃႇတေႁႂ်ႈၸၢဝ်းၶိူဝ်းႁဝ်းလႆႈမီးၽွၼ်းလႆႈၽွၼ်းလီသင်သေတႃႉၼႆၵေႃႈ လွင်ႈၽဵင်ႇပဵင်း လွင်ႈၵၢၼ်ယူႇ လွင်ႈၵၢၼ်ပႆ လွင်ႈၵၢၼ်ၵႂႃႇ လွင်ႈၵၢၼ်မႃး တႃႇတေမႃးၸႅတ်ႈၶူဝ်းဢႃႈ တႃႇတေမႃးၺွပ်းၶူဝ်းႁဝ်းဢႃႈ တႃႇတေၶိုၼ်ႈၼႆလႄႈ မႃးၸႅတ်ႈမႃးပႅတ်ႉလႅၼ်ၵိၼ်ႁူဝ်တႆးႁဝ်းၼႆႉ မိူဝ်ႈတၢင်းမၼ်းမီးမိူၵ်ႈဝႃႈမိူၵ်ႈ။ ၽိူဝ်ႇဝႃႈဝၼ်းၼိုင်ႈမႃးၼႆႉ မီးၵူၼ်းမိူင်းၶိုၼ်ႈမႃးဢုပ်ႉပိူင်ႇ ပဵၼ်ၽူႈၽွင်းငမ်းမိူင်းၼႆႉ ၵၢၼ်ၽဵင်ႇပဵင်း ၵၢၼ်ၵႂႃႇမႃးငၢႆႈၼႃႇ ၵၢၼ်မီးသုၼ်ႇလႆႈသုၼ်ႇပဵၼ် မီးႁူဝ်မႃႇပဵင်းၵၼ်ၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇ။ မိူဝ်ႈလဵဝ် မၢၼ်ႈၶဝ်ၶိုၼ်းပွၵ်ႈမႃးယဝ်ႉၼႃႇ။ ဢၼ်ၼႆႉၵေႃႈ ယွၼ်းတၢင်ႇၵျေးၸူးထိုင် ၼမ်ႉၸႂ်တၢင်းႁတ်းႁၢၼ်ၼႃႇ မႃးပဵၼ်ၶိူဝ်းမၢၼ်ႈၵေႃႈလီ ၶိူဝ်းယၢင်းၵေႃႈလီ ၶိူဝ်းၶႅင်ၵေႃႈလီ ၶိူဝ်းတႆးႁဝ်းၵေႃႈလီ ၶိူဝ်းသင်ၵေႃႈလီ ဢၼ်ဢွၵ်ႇမႃးၼႄၵၢင်ၸႂ် ယွမ်းတူဝ်တၢႆ။ ၵူၼ်းပီႈၼွင်ႉ ဢၼ်ၸိူဝ်းယူႇဝႆႉၼႂ်းတွင်ႇၵျီးၵေႃႈ မိူဝ်ႈလဵဝ်ၵေႃႈ တုၵ်ႉၶယၢပ်ႇၽိုတ်ႇၼႃႇ။ ၵၢင်ၶမ်ႈၵေႃႈ မီးၸူၼ်ၸိူဝ်းဢၼ်မၢၼ်ႈၶဝ်ပွႆႇဢွၵ်ႇၼႂ်းထွင်ႇမႃးၼႃႇ မႃးၵဝ်းယႃႉ လၵ်ႉၵိၼ် လူတ်ႉၶိူင်ႈသင်မီးဝႆႉယူႇၸွမ်းၼိူဝ်သဵၼ်ႈတၢင်းၵေႃႈ ၶဝ်ဢဝ်ပႅတ်ႈ ၶဝ်ႁဵတ်းလူႉႁဵတ်းၵွႆ။ ဢၼ်ၼႆႉၵေႃႈၼႃႇ မၼ်းပဵၼ်ၵၢၼ်မိူၵ်ႈၼႃႇ မၼ်းတေယွၼ်းသူးတွင်းႁႂ်ႈပေႃးႁွတ်ႈဝၼ်းဢၼ်ၼႃႇ သင်ၸိူဝ်ႉဝႃႈ UN ဢမ်ႇၶဝ်ႈမႃးလႆႈသေတႃႉၼႆၵေႃႈ ႁႂ်ႈယွၼ်းႁႂ်ႈဢဝ်ၵၢၼ်ၵေႃႇတင်ႈၶွင်ပႃႇတီႇ NLD ယဝ်ႉၵေႃႈ ၸုမ်းၸၢဝ်းၶိူဝ်းတႆးႁဝ်းၼႃႇ ႁႂ်ႈမႃးၽိုၼ်ႉၶိုၼ်းမၢၼ်ႈ ႁႂ်ႈၽိုၼ်ႉၶိုၼ်းမၢၼ်ႈ ယဝ်ႉၵေႃႈ မီးၽၢႆႇတၢင်း EU ၽၢႆႇတၢင်း UN ၽၢႆႇတၢင်းဢမေႇရိၵႃႇၼႃႇ ဢၼ်ပၼ်ဢဵၼ်ပၼ်ႁႅင်းယူႇၽၢႆႇတၢင်းလင်ၵူၼ်းမိူင်းၼႃႇ တိုၵ်းတေႃးႁႂ်ႈပေႃးပေႉ တိုၵ်းတေႃးႁႂ်ႈပေႃးလႆႈၼႆႉ ဢၼ်ၼႆႉၵေႃႈပဵၼ်လွင်ႈဢၼ်ၵူၼ်းမိူင်းတႆးမိူင်းႁူမ်ႈတုမ်ႁဝ်းမီးတၢင်းၸႂ်ယႂ်ႇၼႃႇ။ မိူၼ်ၸိူင်ႉတၢင်းၽၢႆႇသိုၵ်းႁဝ်းၼႆႉၵေႃႈ မီးတင်း UN မီးတင်း EU မီးတင်းသႁၽၢပ်ႈယူးရူပ်ႉ ၸိူဝ်းၼႆႉ ပိူၼ်ႈၸွႆႈပၼ်ဢဵၼ်ပၼ်ႁႅင်းၼႃႇ။ ၸွမ်းၼင်ႇၶၢဝ်ႇဢၼ်ႁဝ်းၶႃႈလၢတ်ႈမႃးဝႃႈ လွင်ႈၶဝ်ႈသၢၼ်ၵေႃႈလီၼႃႇ မိူဝ်ႈၼႆႉ တႅပ်းတတ်းဢွၵ်ႇမႃး ၽၢႆႇတၢင်းၸွမ်ၸိုင်ႈၽူႈငမ်းမိူင်း မိူင်းၸိုင်ႈထႆးၵေႃႈ ဢမ်ႇႁပ်ႉပၢၵ်ႇၶၢၼ်ဝႃႈပဵၼ်ၵၢၼ်ၸွႆႈလိူဝ်ၼႃႇ။ မိူဝ်ႈလဵဝ်ၵေႃႈပဵၼ်ပျႃႇသၼႃႇ ၵေႃႈဝႃႈမၼ်းလႅင်းၵႂႃႇယဝ်ႉၼႆၶႃႈၼႃႇ။ တေၵႂႃႇၸွႆႈမၢၼ်ႈၼႆႉ ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ ပီႈၼွင်ႉၶႃႈၼႃႇ။ ၵူၺ်းၼႃႇ ပေႃးလၢတ်ႈလွင်ႈသိတ်ႉထိမၼုသယၶျူၼ်းၼႆႉ လႆႈၸွႆႈၵၼ်လႆႈယူႇ။ ၵူၺ်းၼႃႇဝႃႈ မၼ်းဢမ်ႇပဵၼ်ၽွၼ်းတႃႇတေလႆႈၸွႆႈ ၵေႃႈဝႃႈမၼ်းမီးသိုၵ်းဢီႈလႄႈ ႁႄႉၵင်ႈဝႆႉၼႃႇ။ ယဝ်ႉၵေႃႈ EU ၼႆႉၵေႃႈၼႃႇ ႁိပ်ႈႁမ်းမၢၼ်ႈၼႃႇ ဢမ်ႇပၼ်လွင်ႈၵႃႉလွင်ႈၶၢႆ မီးငိုၼ်းၶမ်းၵေႃႈတေႁိပ်ႈသိမ်းဝႆႉ ယဝ်ႉၵေႃႈ ၵၢၼ်ၵႂႃႇၵၢၼ်မႃး ၵၢၼ်တေပၢႆႈၽေးၵေႃႈ ပိူၼ်ႈႁႄႉၵင်ႈဝႆႉမူတ်းယဝ်ႉ။ ယဝ်ႉၵေႃႈ EU ပၼ်ဢဵၼ်ပၼ်ႁႅင်းၼႃႇ။ ယဝ်ႉၵေႃႈ လွင်ႈထႅင်ႈၼိုင်ႈၵေႃႈ မိူၼ်ၸိူင်ႉဝႃႈ ၵူၼ်းၽၢႆႇ ဝၢၼ်ႈၽၢႆႇ သၢမ်ဝၢၼ်ႈၼႆႉၶႃႈၼႃႇ ပၢႆႈၽေး 150 ၵေႃႉၼၼ်ႉၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတုမ်ႉတိူဝ်ႉသႂ်ႇ ပီႈၼွင်ႉၸၢဝ်းၶိူဝ်းတႆးႁဝ်း။ ယဝ်ႉၵေႃႈၼႃႇ လွင်ႈဢၼ် KNU ၼႃႇ မီးၽိုၼ်လိၵ်ႈ တီႈတပ်ႉမတေႃႇသိုၵ်းမၢၼ်ႈ ဝၼ်းထီႉ 27 ၼႆႉ မႃးၽိတ်ႈပၢင်း မိူဝ်ႈၼႆႉႁဝ်းၶႃႈ ဢီႇလၢပ်ႉတႆး ၶျႅၼ်ႇၼႄႇ ၼႃႇ ယွၼ်းၶွပ်ႈၸႂ်ထိုင်ပီႈၼွင်ႉၶဝ် ယွၼ်းႁႂ်ႈပီႈၼွင်ႉၶဝ် ယႃႇလႆႈထူပ်းသႂ်ႇၽေး ဢမ်ႇဝႃႈပဵၼ်ပီႈၼွင်ႉ ဢမ်ႇဝႃႈပဵၼ်ဢူၺ်းလီ ဢမ်ႇဝႃႈပဵၼ်ဢူၺ်းၵေႃႉ ဢမ်ႇဝႃႈပဵၼ်ၵူၼ်းမၢၼ်ႈလဵဝ်မိူင်းလဵဝ်ၵၼ်သေတႃႉ ပဵၼ်တႆးၵူႈၵေႃႉ ပဵၼ်ၸၢဝ်းၵူႈၸၢဝ်းၶိူဝ်းၶိူဝ်း ဢၼ်လႆႈလုၵ်ႉၶိုၼ်ႈမႃးတေႃႇသူႈၼႃႇ ႁႂ်ႈပွတ်ႇ ႁႂ်ႈပူၼ်ႉၽေး ႁႂ်ႈပၢႆႈၽေးႁႂ်ႈလႆႈ ယႃႇပေမီးတၢင်းတုမ်ႉတိူဝ်ႉ ယႃႇပေငႄႈသႂ်ႇတၢင်းယၢပ်ႇၸႂ်။ သင်ၸိူဝ်ႉဝႃႈငႄႈသႂ်ႇယဝ်ႉၼႆၵေႃႈ ပီႈၼွင်ႉၶဝ် ဢၼ်ၸိူဝ်းလႆႈလူႉတူဝ်တၢႆသေၵေႃႈလီ ဢၼ်ၸိူဝ်းလႆႈမၢတ်ႇၸဵပ်းသေၵေႃႈလီ ယွၼ်းၼပ်ႉယမ်ထိုင်ၼမ်ႉၸႂ်ၼႃႇ တႆးၵေႃႉ ပီႈဢၢႆႈပီႈၼၢင်း ၵူၼ်းဢၼ်ႁတ်းႁၢၼ် ယဝ်ႉၵေႃႈ သိုၵ်းႁၢၼ် ၼုမ်ႇႁၢၼ် ဢၼ်ၸိူဝ်းပဵၼ်သိုၵ်းတႆး ဢၼ်ပဵၼ်တီႈပိုင်ႈဢိင်ႁဝ်းၼႆၶႃႈၼႃႇ။ ႁဝ်းၶႃႈတေႁဵတ်းၶလိပ်ႉပုၼ်ႈတႃႇ ၽူႈယႂ်ႇၵူၼ်းလူင်ႁဝ်း ဢၼ်ပဵၼ်တီႈၼပ်ႉယမ်ၵူၼ်းတႆးႁဝ်း ဢၼ်ၸိုဝ်ႈဝႃႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼၼ်ႉၼႆၶႃႈ။ မၼ်းၸဝ်ႈမီးလွၵ်းလၢႆးဢဝ် ထမ်ႇမတြႃးဢွၼ်ႁူဝ် ၼႂ်းၵၢၼ်ပူၵ်းပွင်ၽွင်းငမ်း ၼႃႇ ဢမ်ႇဝႃႈလွင်ႈၵၢၼ်လုၵ်ႈၼွင်ႉတပႄးသေၵေႃႈလီ ဢမ်ႇဝႃႈၼႃႈႁေႃတေႃႇႁိူၼ်းသေၵေႃႈလီ လွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ဝၢၼ်ႈၵၢၼ်မိူင်းသေၵေႃႈလီ မၼ်းၸဝ်ႈလႆႈမီးၶူး ဢၼ်ၼၼ်ႉႁွင်ႉဝႃႈ ၽြႃးဢရိယသူင်ႇမုၼ်ၸဝ်ႈ ၼႃႇ ဢၼ်ပဵၼ်ၽၢႆႇတၢင်းထမ်ႇမယုတ်ႉ ၼႃႇ ဢၼ်လႆႈပဵၼ်ၽူႈၸီႉသင်ႇသွၼ်ပၼ် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်း ပဵၼ်လုၵ်ႈၼွင်ႉတပႄး မုၼ်ၸဝ်ႈပႃးလႆၽွင်ႈ ၼႃႇ ႁဝ်းၶႃႈတေႁဵတ်းၶလိပ်ႉဢွၵ်ႇမႃးၼႂ်း ယူႇထုပ်ႉ ဢဝ်မႃးဝၢင်းဝႆႉပၼ်ပီႈၼွင်ႉၶဝ်လႆႈႁူႉႁၼ်ထိုင် တၢင်ႇထိုင်ဝႃႈ ႁူဝ်ပဝ်ႈလူင်ႁဝ်း လိူဝ်သေပဵၼ်ၼႃႇ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းဝူၼ်ႉၵႂၢင်ႈ ပဵၼ်ၵူၼ်းမီးမဵတ်ႉတႃႇၸေႇတၼႃႇ ယဝ်ႉၵေႃႈယင်းမီးၼႃႇ မိူၼ်ၸိူင်ႉဝႃႈ တီႈပိုင်ႈဢိင် လွင်ႈတြႃး လွင်ႈၵၢၼ်ၽွင်းငမ်း ပိူၼ်ႈဝႃႈ တီႈပိုၵ်ႉသႃ ပဵၼ်ၽၢႆႇသူင်ၶၼထမ်ႇမယုတ်ႉ ၽၢႆႇတၢင်းမိူင်းၸိုင်ႈထႆးၼႆႉ ႁဝ်းၶႃႈတေႁဵတ်းဢွၵ်ႇမႃးဝႆးဝႆးၼႆႉၼႆၶႃႈၼႃႇ ႁႂ်ႈပီႈၼွင်ႉၶဝ်လႆႈၶဝ်ႈၵႂႃႇထွမ်ႇ ယဝ်ႉၵေႃႈၸွႆႈၵၼ်သျႄး ႁႂ်ႈပီႈၼွင်ႉတႆး ဢၼ်ၸိူဝ်းသပ်းသူၼ် ဢၼ်ၸိူဝ်းပႆႇလႆႈႁူႉဝႃႈ ဝၼ်းမိူဝ်ႈၼႆႉၼႃႇ ၶူးပႃးၸၢၼ်ၼႃႇ ၽြႃးဢရိယသူင်ႇမုၼ်ၸဝ်ႈ ၸိူဝ်းပိူၼ်ႈပဵၼ်ၽူႈဢွင်ႇ တြႃးထမ်းၽြႃးပဵၼ်ၸဝ်ႈ ပိူၼ်ႈယင်းၸီႉၼမ်းသွၼ်ပၼ်ႁူဝ်ပဝ်ႈလူင် ယဝ်ႉၵေႃႈႁူဝ်ပဝ်ႈလူင်ႁဝ်း ၼွပ်ႈတူဝ်ၸႂ်သေလႄႈ ၶဝ်ႈၵႂႃႇႁႃၶူးပႃးၸၢၼ် မီးမုၼ်ၸဝ်ႈ မီးမုၼ်ၸၢင်းလၢႆလၢႆ လၢႆပႃး ၸိုဝ်ႈသင်ၽွင်ႈၼႆ ႁဝ်းၶႃႈတေႁဵတ်းဢွၵ်ႇမႃးဝႆးဝႆးၼႆႉၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းတၢင်ႇၵျေးၸူးထိုင် ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ဢၼ်လႆႈပၼ်ဢဵၼ်ပၼ်ႁႅင်း ၸွႆႈၵၼ်ထွမ်ႇ ၸွႆႈၵၼ်သျႄး ယူႇလီၵတ်းယဵၼ်ၶႃႈ။ မႂ်ႇသုင်ၶႃႈ။